ၼွင်ႉၶဝ်ဢိူၺ်း ႁဝ်းၶႃႈ ၸိူဝ်းဢၼ်ပဵၼ်ၵူၼ်း ဢၼ်ယူႇၼႂ်းမိူင်းၵူၼ်းၼႆႉ ႁဝ်းၶႃႈယူႇၵေႃႉလဵဝ်ဢမ်ႇလႆႈၶႃႈ၊ ႁဵတ်းၵေႃႉလဵဝ်ၵေႃႈဢမ်ႇလႆႈၶႃႈ။ ႁဝ်းၶႃႈလူဝ်ႇယူႇၸွမ်းၵူၼ်းတၢင်ႇၵေႃႉ၊ ႁဝ်းၶႃႈလူဝ်ႇယူႇၸွမ်းပိူၼ်ႈ၊ ႁဝ်းၶႃႈၼႆႉၵေႃႈ လူဝ်ႇတၢင်းၸွႆႈတၢင်းထႅမ်ၵႃႈတီႈပိူၼ်ႈၶႃႈ။ ပိူၼ်ႈၼႆႉၵေႃႈ လူဝ်ႇယူႇၸွမ်းႁဝ်း၊ လူဝ်ႇတၢင်းၸွႆႈတၢင်းထႅမ်ႁဝ်းၼင်ႇၵဝ်ႇၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈမိုတ်ႈၵၼ် ၵိုဝ်းၵၼ် ၸွႆႈၵၼ်ထႅမ်ၵၼ်ယူႇၶႃႈ။ ႁဝ်းၶႃႈလူဝ်ႇတၢင်းဢၼ်ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းယူႇၶႃႈ။ မၢင်ၸိူဝ်ႉမၢင်မဵဝ်း ႁဝ်းၶႃႈႁဵတ်းဢမ်ႇပႄႉ ႁဵတ်းဢမ်ႇလႆႈ၊ ႁဝ်းၶႃႈလူဝ်ႇၵေႃႉဢၼ်ၸွႆႈထႅမ်၊ ႁဝ်းၶႃႈလႄႇႁႃတၢင်းဢၼ်ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းယူႇၶႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈဢိင်ပိုင်ႈဢႃးၵူဝ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၶႃႈ။ ၶတ်းၸႂ်ၵျူဝ်းၸႃး ၸႅမ်ႇပွင်ႁဵတ်းသၢင်ႈႁင်းၵူၺ်း။ ၵူၺ်းၵႃႈ ပေႃးဝႃႈတူဝ်ၸဝ်ႈၵဝ်ႇႁဵတ်းဢမ်ႇပဵၼ်လႆႈယဝ်ႉ ဢမ်ႇပႄႉလႆႈယဝ်ႉ ဢမ်ႇတတ်းၼိုင်လႆႈဝႃႈၼႆ ႁဝ်းၶႃႈလႄႇႁႃ ၵေႃႉဢၼ်ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်း၊ တႆးၵေႃႉႁဝ်းႁိုဝ် ပေႃႈမႄႈႁိုဝ် ၵူၼ်းႁိမ်းႁိူၼ်းႁိမ်းယေးႁိုဝ် ၵူၼ်းဝၢၼ်ႈၵူၼ်းသူၼ်ႁိုဝ် ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းတၢင်ႇၵေႃႉ။ ၵူၺ်းၵႃႈ မၢင်ၸိူဝ်ႉမၢင်မဵဝ်းၼႆႉၵေႃႈ ပိူၼ်ႈတၢင်ႇၵေႃႉၼႆႉၵေႃႈ ဢမ်ႇၸၢင်ႈၸွႆႈၸၢင်ႈထႅမ်၊ ၶႂ်ႈၸွႆႈၶႂ်ႈထႅမ်ယူႇသေတႃႉၵေႃႈ ဢမ်ႇၸွႆႈဢမ်ႇထႅမ်လႆႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ႁဝ်းၶႃႈသမ်ႉတေလႆႈႁဵတ်းႁိုဝ်။ ပေႃးၵူၼ်းၼင်ႇၵၼ် ဢမ်ႇၸွႆႈဢမ်ႇထႅမ်ၵၼ်လႆႈယဝ်ႉ ႁဝ်းၶႃႈသမ်ႉလႆႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈၶႃႈ။ ၸႂ်ႈတႄႉၶႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသု ပဵၼ်ၽြႃးဢၼ်မီးယူႇ တႃႇတေလႆႈၸွႆႈထႅမ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ပေႃးႁဝ်းၶႃႈၽတ်းတူၺ်းၵၼ် ၼႂ်းၵျၢမ်းသႃႇလၢမ်ႇ မၢႆ 73 ၶေႃႈ 26 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ ႁူဝ်ၸႂ်ၵဝ် တူဝ်ၵႃႇယၵဝ် တၵ်းယွမ်းၵႂႃႇသေၵေႃႈယႃႇ ၽြႃးပဵၼ်ၸဝ်ႈ ပဵၼ်ဢဵၼ်ႁႅင်းၵဝ်ၶႃႈဢေႃႈ ဝႃႈၼႆၶႃႈ။ မၢင်ၽဝ်ႇမၢင်ပွၵ်ႈ ပိၵ်ႉသမ်ႉဝႃႈ တူဝ်ၵႃႇယႁဝ်းၶႃႈ ယွမ်းၵႂႃႇ ဢူၼ်ႈၵႂႃႇ မီးယေႃးၵႃႇ တၢင်းၶႆႈတၢင်းပဵၼ် သေတႃႉၵေႃႈ ၽြႃးပဵၼ်ၸဝ်ႈ ပဵၼ်ဢဵၼ်ႁႅင်းႁဝ်းၶႃႈ။ မၢင်ၽဝ်ႇမၢင်ပွၵ်ႈ ႁူဝ်ၸႂ်ႁဝ်းၶႃႈ ဢူၼ်ႈၵႂႃႇ တူၵ်းၵႂႃႇ လူင်းၵႂႃႇ ၸႂ်လူႉသေတႃႉၵေႃႈ ၽြႃးပဵၼ်ၸဝ်ႈ ပဵၼ်ဢဵၼ်ႁႅင်းႁဝ်းၶႃႈယူႇၶႃႈ။ ႁဝ်းၶႃႈလူဝ်ႇမုင်ႈတူၺ်းမၼ်းၸဝ်ႈ ယွၼ်းသူးတွင်းတီႈမၼ်းၸဝ်ႈ ဢဝ်ဢဵၼ်ဢဝ်ႁႅင်းတီႈမၼ်းၸဝ်ႈယူႇၶႃႈယဝ်ႉ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 8 ၶေႃႈ 28 တင်း ၶေႃႈ 31 တေႃႇ 39 ၼၼ်ႉၵေႃႈ မီးဝႆႉဝႃႈ ၼႂ်းလွင်ႈတၢင်းၵူႈၸိူဝ်ႉၵူႈမဵဝ်း ၽြႃးပဵၼ်ၸဝ်ႈႁဵတ်း ပုၼ်ႈၼင်ႇတေပဵၼ်ဢၼ်လီ ပုၼ်ႈၵေႃႉဢၼ်ႁၵ်ႉမၼ်းၸဝ်ႈၼၼ်ႉဢေႃႈ။ တၢင်းၸဵပ်းတၢင်းသႅပ်ႇ တုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းဢၼ်ယၢၵ်ႈၽၢၼ် မဵဝ်းလႂ်သေၵေႃႈယႃႇ ဢမ်ႇႁၢမ်ႈ ဢမ်ႇတပ်ႉ ဢမ်ႇႁႄႉ ဢမ်ႇၶႅၼ် တၢင်းႁၵ်ႉမႅတ်ႉတႃႇ ၸဝ်ႈယေႇသုၶရိၸ်ႈ ဢၼ်မီးၵႃႈၼိူဝ်ႁဝ်းၶႃႈၼၼ်ႉ ဝႃႈၼႆၶႃႈ။ ၸႂ်ႈတႄႉၶႃႈ ပီႈၼွင်ႉၶဝ် မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈ ယၢမ်ႈမီး တၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ တၢင်းဢၼ်မႆႈၸႂ်ၶီၸႂ်တႄႉတႄႉ။ ႁဝ်းၶႃႈ ဢမ်ႇၶႂ်ႈပဵၼ်ၵေႃႈပဵၼ်မႃး၊ ဢမ်ႇၶႂ်ႈမီးၵေႃႈမီးမႃး၊ ဢမ်ႇၶႂ်ႈထူပ်းၵေႃႈလႆႈထူပ်းမႃး။ မၢင်ၽဝ်ႇမၢင်ပွၵ်ႈ ၸႂ်လူႉၼႃႇ ႁဝ်းၶႃႈၼႆႉ မီးတၢင်းဢၼ်လီဢူၵ်းလီဢၢႆ မီးၼမ်ႉႁူၼမ်ႉတႃၼႆၵေႃႈမီး။ တၢင်းၸဵပ်းတၢင်းသႅပ်ႇ တုၵ်ႉၶ တၢင်းယၢပ်ႇတၢင်းၽိုတ်ႇၸိူဝ်းၼႆႉ မၢင်ပွၵ်ႈ ႁဝ်းၶႃႈလႆႈမီးမႃးပဵၼ်မႃးတီႈႁဝ်း ၵွပ်ႈပိူဝ်ႈသင် ႁဝ်းၶႃႈဢမ်ႇႁူႉ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူႉ လွင်ႈဢၼ်ဝႃႈ လွင်ႈတၢင်းပဵၼ်မႃး ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်း ၽြႃးပဵၼ်ၸဝ်ႈႁူႉၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈဢမ်ႇႁူႉ၊ ႁဝ်းၶႃႈဢမ်ႇႁူႉ ႁဵတ်းသင်ၼႆ မိူဝ်ႈၼႆႉ လူမ်းပဝ်ႇႁႅင်းထၢၼ်ႇၼႆ၊ ႁဵတ်းသင်ၼႆ မိူဝ်ႈၼႆႉ ၽူၼ်တူၵ်းႁႃႇယႂ်ႇထၢၼ်ႇၼႆ၊ ႁဵတ်းသင်မိူဝ်ႈၼႆႉ လႅတ်ႇမႆႈထၢၼ်ႇၼႆ၊ ႁဵတ်းသင်ပဵၼ်မႃးၸိူင်ႉၼႆ၊ ႁဵတ်းသင်ပဵၼ်မႃးၸိူင်ႉၼၼ်။ မၢင်ပွၵ်ႈ ႁဝ်းၶႃႈၶႆႈၸႂ် ၸဵၼ်းၸႃး ဢမ်ႇၶိုတ်းဢမ်ႇထိုင်လႆႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ ၽြႃးပဵၼ်ၸဝ်ႈ ႁူႉႁၼ်ထိုင် တင်းသဵင်ႈတင်းမူတ်း။ ၸူဝ်ႈပႆႇပဵၼ်မႃး မၼ်းၸဝ်ႈပေႃးႁူႉဝႆႉ၊ ဢၼ်ပဵၼ်ယူႇတေႃႇမိူဝ်ႈလဵဝ်ၼႆၵေႃႈ မၼ်းၸဝ်ႈႁူႉဝႆႉႁၼ်ဝႆႉ၊ ဢၼ်တေပဵၼ်မႃးမိူဝ်းၼႃႈၼႆၵေႃႈ မၼ်းၸဝ်ႈယင်းပေႃးႁူႉႁၼ်ဝႆႉ တင်းသဵင်ႈတင်းမူတ်းၶႃႈယဝ်ႉ။ ၼႂ်းၵျၢမ်းတြႃးမျၢတ်ႈ ၽြႃးပဵၼ်ၸဝ်ႈ မီးဝႆႉဝႃႈ ၵႃႈဢၼ်ပဵၼ်မႃးၵႃႈတီႈႁဝ်းၶႃႈ ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈႁႂ်ႈပဵၼ်ဢၼ်လီပုၼ်ႈႁဝ်း ဝႃႈၼႆၶႃႈဝႃႈ။ တွင်းလီလီၶႃႈ။ ၵႃႈဢၼ်ပဵၼ်မႃး တင်းသဵင်ႈတင်းမူတ်း ၵႃႈတီႈႁဝ်းၶႃႈ ၶဝ်ၸိူဝ်းဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉ တေလႆႈပဵၼ်မင်ႇၵလႃႇတၢင်းလီၶႃႈဝႃႈ။ တေႁဵတ်းႁိုဝ်ပဵၼ်လႆႈ၊ ၵႃႈမီးတင်းသဵင်ႈတင်းမူတ်း တေပဵၼ်မင်ႇၵလႃႇတၢင်းလီ တေႁဵတ်းႁိုဝ်ပဵၼ်လႆႈၶႃႈလႃႇ။ မၢင်ၸိူဝ်ႉမၢင်မဵဝ်း ၶၢမ်ႇယၢပ်ႇတႄႉတႄႉ၊ မၢင်ၸိူဝ်ႉမၢင်မဵဝ်း တုၵ်ႉၶတႄႉတႄႉ သမ်ႉႁဵတ်းႁိုဝ်တေပဵၼ်မင်ႇၵလႃႇတၢင်းလီ။ ၸႂ်ႈတႄႉၶႃႈ ၸူဝ်ႈႁဝ်းၶႃႈလႆႈၶၢမ်ႇ ယၢပ်ႇတုၵ်ႉၶၶၢၼ်ၸႂ်ၼၼ်ႉတႄႉ ဢမ်ႇၸၢင်ႈဝႃႈပဵၼ်မင်ႇၵလႃႇတၢင်းလီ မိူၼ်ၸိူင်ႉၼင်ႇပဵၼ်ဢမင်ႇၵလႃႇလူင် ဢၼ်တုၵ်ႉၶလူင်ၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉ လွင်ႈတၢင်းၸိူဝ်းၼၼ်ႉ သမ်ႉၶိုၼ်းတေပိၼ်ႇ တေပဵၼ်ၶိုၼ်း မင်ႇၵလႃႇတၢင်းလီၶႃႈဢေႃႈ။ ႁဝ်းၶႃႈထုၵ်ႇလီတွင်းဝႆႉ ၽြႃးပဵၼ်ၸဝ်ႈ မႄးႁႅၼ်းၶိုင်ပွင်ဝႆႉ တင်းသဵင်ႈတင်းမူတ်း ပုၼ်ႈႁဝ်းၶႃႈ တႃႇတေလႆႈပဵၼ် မင်ႇၵလႃႇတၢင်းလီ တင်းသဵင်ႈတင်းမူတ်းၶႃႈ။ မၢင်ၸိူဝ်ႉမၢင်မဵဝ်း မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈထၢင်ႇဢမ်ႇလီ ပဵၼ်ဢမင်ႇၵလႃႇသေတႃႉၵေႃႈ ဝႃႈတႄႉမၼ်း ၽြႃးပဵၼ်ၸဝ်ႈ ၶိုင်ပွင်မႄးဝႆႉ ပေႃးပူၼ်ႉသေ လွင်ႈၼႆႉၵႂႃႇယဝ်ႉ ႁဝ်းၶႃႈတေႁၼ် မင်ႇၵလႃႇတၢင်းလီမၼ်း လီၵႃႈႁိုဝ် ဢၼ်ဝႃႈၼၼ်ႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းႁႆႈႁဵတ်းၼႃး ႁဝ်းၶႃႈၽုၵ်ႇသွမ်ႈ ယၢပ်ႇၵႃႈႁိုဝ်ၶႃႈ၊ ႁဝ်းၶႃႈတၢၵ်ႇလႅတ်ႇတၢၵ်ႇလူမ်းတၢၵ်ႇၽူၼ် ႁဝ်းၶႃႈႁဵတ်းၵၢၼ်ၼႂ်းဢုင်ႈၼႂ်းလိၼ် ၼႂ်းလႅတ်ႇၼႂ်းလူမ်း ၸိူဝ်းၼႆႉ ပဵၼ်ဢၼ်ယၢပ်ႇၸႂ်တႄႉၶႃႈၼေႃႈ။ မိူၼ်ႁဝ်းၶႃႈၽုၵ်ႇသွမ်ႈ ႁဝ်းၶႃႈႁဵတ်းႁႆႈႁဵတ်းၼႃး ယၢပ်ႇၸႂ်ထၢၼ်ႇၼႆႉ ႁဝ်းၶႃႈတေႁဵတ်းႁိုဝ်ဝႃႈ၊ ႁဝ်းၶႃႈဝႃႈဢမ်ႇလီ ပဵၼ်ဢမင်ႇၵလႃႇလူင် တေဝႃႈၸိူင်ႉၼႆၶႃႈ။ ဢမ်ႇၸႂ်ႈၼင်ႇၵဝ်ႇၶႃႈလူး။ ၵွပ်ႈပိူဝ်ႈႁဝ်းၶႃႈၶၢမ်ႇယၢပ်ႇ ႁဝ်းၶႃႈၶၢမ်ႇတၢၵ်ႇလႅတ်ႇတၢၵ်ႇလူမ်းတၢၵ်ႇၽူၼ် ႁဝ်းၶႃႈၶတ်းၸႂ်ၵျူဝ်းၸႃး သွမ်ႈႁႆႈသွမ်ႈၼႃး ႁဵတ်းႁႆႈႁဵတ်းၼႃး သွမ်ႈတူၼ်ႈမၢၵ်ႇတူၼ်ႈမွၵ်ႇ တင်းသဵင်ႈတင်းမူတ်းၸိူဝ်းၼႆႉ ဝၼ်းၼိုင်ႈၸဝ်ႉ ႁဝ်းၶႃႈတေလႆႈ မဵတ်ႉၶဝ်ႈႁူင်းၶဝ်ႈ မၢၵ်ႇမၼ်း မွၵ်ႇမၼ်း ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈမုင်ႈမွင်း တႃႇတေလႆႈ မွၵ်ႇမၢၵ်ႇ မဵတ်ႉႁူင်း တေလႄႈ ႁဝ်းၶႃႈၸင်ႇတေၶတ်းၸႂ်ၵျူဝ်းၸႃး ၶၢမ်ႇယၢပ်ႇသေလႄႈႁဵတ်း ဢမ်ႇၸႂ်ႈၶႃႈႁိုဝ်။ မိူၼ်ၼၼ်ၶႃႈ ပီႈၼွင်ႉၶဝ် မိူၼ်ႁဝ်းၶႃႈလႆႈၶၢမ်ႇတၢင်းယၢပ်ႇတၢင်းပိူတ်ႇ တုၵ်ႉၶယၢပ်ႇၸႂ်ၼၼ်ႉတႄႉ ႁဝ်းၶႃႈဢမ်ႇထၢင်ႇပဵၼ်ဢၼ်လီ။ ၵူၺ်းၵႃႈ ဝၢႆးသေၼၼ်ႉ ႁဝ်းၶႃႈတေလႆႈႁၼ် လွင်ႈတၢင်းၸိူဝ်းၼႆႉ တေပဵၼ်ဢၼ်လီ၊ ႁဝ်းၶႃႈတေလႆႈမင်ႇၵလႃႇတၢင်းလီ ယႂ်ႇတႄႉတႄႉ ဢၼ်ဝႃႈၼၼ်ႉၶႃႈ။ ၵူၺ်းၵႃႈ မိူဝ်ႈလႆႈၶၢမ်ႇၼၼ်ႉတႄႉ ၼင်ႇႁိုဝ်ၸႂ်ဢမ်ႇလူႉ ၼၼ်ႉၸိုင် ႁဝ်းၶႃႈထုၵ်ႇလီသူးတွင်းဢဝ်ႁႅင်းၵႃႈတီႈၽြႃးပဵၼ်ၸဝ်ႈယူႇၶႃႈဢေႃႈ။ မၼ်းၸဝ်ႈဝႃႈ မၼ်းၸဝ်ႈတေဢမ်ႇပၼ် တၢင်းဢၼ်ယၢပ်ႇၸႂ်ၶၼ်ၸႂ် တုၵ်ႉၶ တၢင်းဢၼ်ၸုင်ၸၢမ်းယႃႉၵဝ်း ဢၼ်ႁဝ်းၶႃႈဢမ်ႇၶၢမ်ႇလႆႈသေၼၼ်ႉ မၼ်းၸဝ်ႈၵူၺ်းတေပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈၶၢမ်ႇ တၢင်းဢၼ်ႁဝ်းၶႃႈၶၢမ်ႇလႆႈသေၼၼ်ႉၵူၺ်းဢေႃႈ ဝႃႈၼႆၶႃႈ။ ၵွပ်ႈၼႆလႄႈ ပီႈၼွင်ႉၶဝ် မိူဝ်ႈပိၵ်ႉသမ်ႉမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသေတႃႉၵေႃႈ ယႃႇပေၸႂ်လူႉ ယႃႇပေၵူဝ် ယႃႇပေတၢင်ႇဢပျတ်ႈၵႃႈတီႈၽြႃးပဵၼ်ၸဝ်ႈ၊ ဢွၼ်ၵၼ်သူးတွင်းဢဝ်ႁႅင်းၵႃႈတီႈၽြႃးပဵၼ်ၸဝ်ႈသေၵမ်းၶႃႈ။ ႁဝ်းၶႃႈတေလႆႈမင်ႇၵလႃႇ တေႁၼ်တၢင်းလီတင်းသဵင်ႈတင်းမူတ်းယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 12 ၶေႃႈ 12 ၼၼ်ႉၵေႃႈ မီးဝႆႉဝႃႈ ဢွၼ်ၵၼ်မီးၸႂ်ဢၼ်ယိူၼ်ႉၶၢမ်ႇသေလႄႈ သူးတွင်းတႃႉ ဝႃႈၼႆၶႃႈဝႃႈ။ ၸႂ်ႈတႄႉၶႃႈယဝ်ႉ။ လူဝ်ႇမီးၸႂ်ယိုၼ်းၸႂ်ယၢဝ်း ယိူၼ်ႉၶၢမ်ႇ ႁဝ်းၶႃႈသေလႄႈ သူးတွင်း လဝ်ႈယွၼ်းဢဝ်ဢဵၼ်ႁႅင်းၵႃႈတီႈၽြႃးပဵၼ်ၸဝ်ႈၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 10 ၶေႃႈ 13 ၼၼ်ႉၵေႃႈ မီးဝႆႉဝႃႈ ယႃႇႁႂ်ႈတၢင်းၸုင်ၸၢမ်း ဢၼ်ယႃႉယုၵ်ႉၼၼ်ႉ ပႄႉၼႅင်ႇသူ။ ၽြႃးပဵၼ်ၸဝ်ႈ ဢမ်ႇပၼ်ဢၶႂၢင်ႉ ႁႂ်ႈတၢင်းၸုင်ၸၢမ်း ဢၼ်ႁဝ်းဢမ်ႇၶၢမ်ႇလႆႈသေၼၼ်ႉ ႁွတ်ႈထိုင်မႃးတီႈႁဝ်း။ ၽြႃးပဵၼ်ၸဝ်ႈ တေပၼ်ဢဵၼ်ႁႅင်း ႁႂ်ႈႁဝ်းပႄႉၼႅင်ႇလႆႈ တၢင်းၸုင်ၸၢမ်း ယႃႉၵဝ်းသေၼၼ်ႉယူႇဢေႃႈ ဝႃႈၼႆၶႃႈ။ မိူၼ်ထူပ်းၺႃး တၢင်းဢၼ်ၽီႁၢႆႉ သႃႇတၢၼ်ႇမႃႇၼၢတ်ႈ ၸုင်ၸၢမ်းယႃႉၵဝ်း ပၼ်တၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်ႈလႄႈ တီႈႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇဢဝ်ႁႅင်းတီႈၽြႃးပဵၼ်ၸဝ်ႈ ႁႂ်ႈလႆႈပႄႉတၢင်းဢၼ်ၸုင်ၸၢမ်းယႃႉၵဝ်းၼၼ်ႉယူႇၶႃႈဢေႃႈ။ ၽြႃးပဵၼ်ၸဝ်ႈႁူႉယူႇႁၼ်ယူႇ ႁဝ်းၶႃႈလႆႈၶၢမ်ႇတၢင်းဢၼ်ၸုင်ၸၢမ်းယႃႉၵဝ်းၸိူင်ႉႁိုဝ် ယၢပ်ႇၽိုတ်ႇၸိူင်ႉႁိုဝ် ႁဝ်းၶႃႈလူဝ်ႇဢဝ်ႁႅင်းတီႈၽြႃးပဵၼ်ၸဝ်ႈ ႁႂ်ႈလႆႈပႄႉၼႅင်ႇယူႇၶႃႈ။ ယႃႇပေႁႂ်ႈလႆႈသုမ်း။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 1 ၶေႃႈ 3 တေႃႇ 4 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်တုၵ်ႉၶၼၼ်ႉ မၼ်းၸဝ်ႈပႂ်ႉၸွႆႈပႂ်ႉထႅမ်ႁဝ်းၶႃႈယူႇဢေႃႈ ဝႃႈၼႆၶႃႈ။ မိူဝ်ႈဢၼ်တုၵ်ႉၶ မိူဝ်ႈဢၼ်ယၢပ်ႇၸႂ် ႁဝ်းၶႃႈလူဝ်ႇႁူႉ ၽြႃးပဵၼ်ၸဝ်ႈ ပႂ်ႉတူၺ်းႁဝ်းယူႇ ၸွႆႈထႅမ်ႁဝ်းၶႃႈယူႇၶႃႈ။ ယႃႇပေလိုမ်း ဢွၼ်ၵၼ်ဢဝ်ႁႅင်းၵႃႈတီႈၽြႃးပဵၼ်ၸဝ်ႈသေၵမ်း။ ၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 12 ၶေႃႈ 2 ၼၼ်ႉၵေႃႈ မီးဝႆႉဝႃႈ ဢွၼ်ၵၼ်ႁႅၼ်တူၺ်းၸဝ်ႈယေႇသုၶရိၸ်ႈလႄႈ ဝႃႈၼႆၶႃႈဝႃႈ။ ႁႅၼ်တူၺ်းၸဝ်ႈယေႇသု ၸႂ်ႈၶႃႈယဝ်ႉ။ မိူဝ်ႈႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇ ႁဝ်းၶႃႈ ယၢပ်ႇၸႂ်တုၵ်ႉၶၼၼ်ႉ တေၵႂႃႇႁႅၼ်တူၺ်းၽႂ် တေၵႂႃႇႁွင်ႉႁႃၽႂ်။ ႁွင်ႉႁႃၵူၼ်းၵေႃႈဢမ်ႇလႆႈ ႁႅၼ်တူၺ်းၼႃႈၵူၼ်းၵေႃႈ ပိူၼ်ႈၵေႃႈဢမ်ႇၸၢင်ႈႁဵတ်းႁိုဝ် ပိူၼ်ႈၵေႃႈဢမ်ႇၸၢင်ႈၸွႆႈၸၢင်ႈထႅမ် ၼႆၵေႃႈမီး။ မိူဝ်ႈၶိင်ႇဢၼ် ၵူၼ်းဢမ်ႇၸၢင်ႈႁဵတ်းလႆႈ ဢမ်ႇၸၢင်ႈပၼ်လႆႈ ဢမ်ႇၸၢင်ႈၸွႆႈထႅမ်လႆႈၼၼ်ႉ မီးၽႂ်ဢၼ်တေႁဵတ်းလႆႈ ပၼ်လႆႈ ၸွႆႈလႆႈ ထႅမ်လႆႈ ပဵၼ်ၸဝ်ႈယေႇသု ပဵၼ်ၽြႃးၸဝ်ႈမႅတ်ႉတႃႇႁဝ်းၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼႆ မိူဝ်ႈလႂ်သေဢမ်ႇဝႃႈ ႁဝ်းၶႃႈလူဝ်ႇႁႅၼ်တူၺ်းၽြႃးၸဝ်ႈယေႇသုလႄႈ ႁဝ်းၶႃႈလူဝ်ႇယွၼ်းတၢင်းၸွႆႈတၢင်းထႅမ် ၵႃႈတီႈမၼ်းၸဝ်ႈယူႇၶႃႈ။ ၵႃႈတီႈၼႂ်းၵျၢမ်းပျႃႇတိၵ်ႈ မၢႆ 21 ၶေႃႈ 4 ၼၼ်ႉ မီးဝႆႉဝႃႈ ၽြႃးပဵၼ်ၸဝ်ႈ တေၸဵတ်ႉၼမ်ႉတႃပၼ် မၼ်းၸဝ်ႈ တေႁႂ်ႈတၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ တၢင်းႁႆႈတၢင်းႁွင်ႉ ၸိူဝ်းၼၼ်ႉ ႁၢႆၵႂႃႇ မူတ်းၵႂႃႇ သဵင်ႈၵႂႃႇ တင်းသဵင်ႈတင်းမူတ်း။ တၢင်းတၢႆ တၵ်းဢမ်ႇလႆႈမီး ၵႃႈၼႂ်းမိူင်းၵၢင်ႁၢဝ် ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်ၽြႃးပဵၼ်ၸဝ်ႈ တေပၼ်ၵတ်းယဵၼ်ၶျၢမ်းသႃႇ ၵႃႈတီႈၵူၼ်း။ ၵေႃႉဢၼ်ႁႆႈႁွင်ႉၼမ်ႉတႃတူၵ်းၼၼ်ႉ မၼ်းၸဝ်ႈတေၸဵတ်ႉပၼ်။ ၵေႃႉဢၼ်မီးတၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ်ၼၼ်ႉ မၼ်းၸဝ်ႈတေႁႂ်ႈႁၢႆၶႅၼ်း မၼ်းၸဝ်ႈတေပၼ်တၢင်းၼိမ်။ ၵူၺ်းဢမ်ႇၵႃး ၶဝ်ၸိူဝ်းတူၵ်းၸူမ်ယူႇၵႃႈၼႂ်းဝူတ်ႈဢပျတ်ႈ တင်းသဵင်ႈတင်းမူတ်းၼၼ်ႉၵေႃႈ မၼ်းၸဝ်ႈတေၵႄႇသႄႇၶျွတ်ႈဢဝ်လႄႈ ႁႂ်ႈလွတ်ႈဢပျတ်ႈတၢမ်ႇတၢင်းတၢႆသေ ႁႂ်ႈလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ပီႈၼွင်ႉၶဝ် ၽြႃးပဵၼ်ၸဝ်ႈႁဝ်းၶႃႈ ၸဝ်ႈယေႇသု ပဵၼ်ၸဝ်ႈပဵၼ်ၽြႃး ဢၼ်ႁဝ်းၶႃႈလႆႈဢိင်ပိုင်ႈ ဢႃးၵူဝ်း ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ ဢွၼ်ၵၼ်ၶုၵ်းသလႆႈမၼ်းၸဝ်ႈ ႁႅၼ်တူၺ်းမၼ်းၸဝ်ႈ သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈလႄႈ ဢဝ်ႁႅင်းတီႈမၼ်းၸဝ်ႈ ဢွၼ်ၵၼ်ဢိင်ပိုင်ႈ ဢႃးၵူဝ်းမၼ်းၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။